ၸုမ်းၽၢႆႇတၢင်းႁွင်ႇ လၢတ်ႈမႃးတီႈၶႃႈႁဝ်း ၸၢႆးဝၼ်းဝႃႈ ယႃႇပေသႄႉၶိုၼ်းတႆးႁဝ်း ႁႅင်းၼႃႇဢႃႇလႃႇ။ ဢၼ်ၸၢႆးဝၼ်းလၢတ်ႈမႃးၸိူဝ်းၼႆႉ မၢင်ဢၼ်မၼ်းတုမ်ႉတိူဝ်ႉႁႅင်းၼႃႇၼႆၶႃႈၼေႃႈ။ သင်ဝႃႈတုမ်ႉတိူဝ်ႉႁႅင်းၼႃႇၼႆၵေႃႈ ယွၼ်းၼွမ်းယွၼ်းၵၼ်ႇတေႃးသူၸဝ်ႈ။ သင်ဝႃႈဢၼ်တီႈၶႃႈႁဝ်းလၢတ်ႈၵႂႃႇလႄႈ ဢမ်ႇမႅၼ်ႈၵႂၢမ်းသိုဝ်ႈၵႂၢမ်းၸႂ်ၼၼ်ႉ လၢတ်ႈမႃးၵမ်းသိုဝ်ႈၼႆ။ ၵူၺ်းၵႃႈ ဢၼ်တီႈၶႃႈႁဝ်းဢဝ်ၶၢဝ်ႇတၢင်ႇၵေႃႉမႃးတေႃႉတႆႇၶႆႈၵႂႃႇၸိူဝ်းၼၼ်ႉၵေႃႈ ပေႃးဢမ်ႇမီးလွင်ႈတႄႉၵေႃႈ ၶဝ်ၸဝ်ႈၵေႃႈတေဢမ်ႇၸၢင်ႈဢဝ်သင်မႃးတၢင်ႇလၢတ်ႈလႄႈ တေၼႄသူၸဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းပၢင်လိူၵ်ႈတင်ႈ ၼႂ်းပီ 2026 ၼႆႉၶႃႈၼႃႇ ပႃႇတီႇဢၼ်တီႈႁဝ်းၶႃႈ ပေႃးပဵၼ်မိူင်းပိူၼ်ႈၼႆႉ ပိူၼ်ႈဝႃႈလိူၵ်ႈတင်ႈသွမ်ႉၼႆၶႃႈၼေႃႈ။ လိူၵ်ႈတင်ႈသွမ်ႉၼၼ်ႉ မိူၼ်ၸိူင်ႉဝႃႈ ႁဵတ်းဝႆႉလဵၼ်ႈလဵၼ်ႈၼၼ်ႉၶႃႈၼႃႇ ႁဵတ်းဝႆႉဢမ်ႇပႆႇပဵၼ်ပၢင်လိူၵ်ႈတင်ႈတႄႉ။ ၵူၺ်းၵႃႈ ဢၼ်ပၢင်လိူၵ်ႈတင်ႈသွမ်ႉဝႆႉၼၼ်ႉ မိူၼ်ၸိူင်ႉၼင်ႇဝႃႈ ႁၢင်ႈႁႅၼ်းတႃႇတေလူင်းတွတ်ႈၶႅပ်းၵၢင်ၸႂ်ဝႆႉၼၼ်ႉ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈ လဵပ်ႈႁဵၼ်းတူၺ်းၵူႈပိုၼ်ႉတီႈ ဢၼ်တီႈၼႂ်းၼႃႈတီႈ ၸုမ်းၸၢဝ်းၶိူဝ်းလႄႈသင် ဢမ်ႇၼၼ် ၼႂ်းမိူင်းမၢၼ်ႈလႄႈသင် ဢမ်ႇၼၼ် ၼႂ်းမိူင်းတႆးႁဝ်းၶႃႈလႄႈသင်ၼႆၶႃႈ။ ဢၼ်တီႈၼႂ်းမိူင်းတႆးႁဝ်းၶႃႈၼၼ်ႉ မီးၵၢၼ်ၶူတ်ႉၵူင်ၵၼ်ထူၼ်ႈယဝ်ႉၶႃႈၼႃႇ၊ မီးၵၢၼ်လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းႁေ လွၵ်ႇႁႂ်ႈၵူၼ်းမိူင်းၼၼ်ႉ ၵႂႃႇတွတ်ႈပၼ်ၶႅပ်းၵၢင်ၸႂ် မိူၼ်ၸိူင်ႉၼင်ႇ ၽၵ်ႉသၢင်ႇသီႈ ပႃႇတီႇသၢင်ႇသီႈၼၼ်ႉၶႃႈၼေႃႈ။ ၽၵ်ႉပႃႇတီႇသၢင်ႇသီႈၼၼ်ႉ ဢမ်ႇသိုဝ်ႈဢမ်ႇယူဝ်းတေႃႇ ၽၵ်ႉၵၢၼ်မိူင်း ႁိုဝ်ၸုမ်း ပႃႇတီႇၵၢၼ်မိူင်း ၵူႈၸုမ်းၸုမ်းၼႆၶႃႈ။ ပၢင်လိူၵ်ႈတင်ႈဢၼ်ၼႆႉတႄႉ ၶႃႈႁဝ်းတူၺ်းငဝ်းလၢႆးယဝ်ႉၼႆ ပဵၼ်ၽၢႆႇပႃႇတီႇသၢင်ႇသီႈၶဝ် တိုၼ်းဢွင်ႇပေႉၵႂႃႇဢမ်ႇႁၢင်ႉ။ ၵွပ်ႈပိူဝ်ႈၼၼ်လႄႈ ႁဵတ်းႁိုဝ်လႄႈ ႁမ်ႉဝႃႈတေဢွင်ႇပေႉလႃႇၼႆၶႃႈၼေႃႈ။ ႁမ်ႉႁဵတ်းႁိုဝ်တေဢွင်ႇပေႉၼႃႇ ၵမ်းၼႆႉ မၼ်းဢမ်ႇမီးၵလၢတ်ႇၶႃႈ၊ မၼ်းဢမ်ႇမီးၸေႈၶႃႈၼႃႇ၊ မၼ်းဢမ်ႇမီးၸေႈ။ ၵမ်းၼႆႉ ပိူၼ်ႈတေဢဝ်ၽႅၼ်ႇၶွမ်း ပႅၼ်ႇၶွမ်းၼၼ်ႉၶႃႈၼေႃႈ ၵႂႃႇဝၢင်းဝႆႉပၼ်ၼႆ တေမီးၸဝ်ႈၼႃႈတီႈၽၢႆႇၵၢၼ်လိူၵ်ႈတင်ႈၶဝ် ပႂ်ႉလၢတ်ႈၼႄဝႃႈ တေလႆႈႁဵတ်းၼၼ်ႁဵတ်းၼႆၼႆၶႃႈၼေႃႈ။ ၵမ်းၼႆႉ ၵႂႃႇတဵၵ်းသႂ်ႇ ပႃႇတီႇဢၼ်လႂ်ၵေႃႈဢမ်ႇႁူႉၶႃႈ။ ၵမ်းၼႆႉ ဢၼ်ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ ပႆႇယၢမ်ႈႁဵတ်းၼၼ်ႉၶႃႈၼႃႇၼေႃႈ၊ ပၢင်လိူၵ်ႈတင်ႈဢၼ်မဵဝ်းၸိူင်ႉၼႆ။ ယဝ်ႉၵေႃႈ ဢၼ်ၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉ ႁႂ်ႈပႃႇတီႇသၢင်ႇသီႈၼၼ်ႉ လႆႈထီႉၼိုင်ႈၶႃႈ ပွၵ်ႈၼႆႉ။ ပႃႇတီႇဢၼ်ၼႆႉ မၼ်းပဵၼ် ပွၵ်ႈပၢင်လိူၵ်ႈတင်ႈ ပွၵ်ႈၵမ်းၼႆႉၵေႃႈ မၼ်းတေပဵၼ်ပၢင်လိူၵ်ႈတင်ႈ မိူၼ်ၸိူင်ႉၼင်ႇ မိူဝ်ႈပီ 2021 ပေႃးပဵၼ်ၽၢႆႇဢၼ် ယူႇတူင်ႇၶၢမ်ႈၵပ်းတပ်ႉသိုၵ်း ႁိုဝ် တပ်ႉမတေႃႇၼၼ်ႉၼႆ ဢွင်ႇပေႉမႃးၵေႃႈ တိုၼ်းတေလႆႈမီးၶေႃႈယိုတ်းဢႃႇၼႃႇဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇသိုဝ်ႈယူဝ်း။ ၵမ်းၼႆႉ သင်ဝႃႈပဵၼ်ၽၢႆႇလူင်ပွင်ၸိုင်ႈ ႁိုဝ် ၽၢႆႇၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် ဢွင်ႇပေႉၵႂႃႇ ပေႃးၼႆၸိုင် ဢၼ်ၼႆႉ ၶဝ်တေဢဝ်ၶေႃႈဢၢင်ႈဢၼ်ၼႆႉဝႃႈ ၵူၼ်းမိူင်းႁဝ်းၶႃႈ ႁၼ်လီၵမ်ႉထႅမ်သေ ႁဝ်းၸင်ႇလႆႈဢွင်ႇပေႉမႃးဢေႃႈ။ ဢၼ်ၼႆႉ တေလႆႈၵႂႃႇဢုပ်ႇ ၼွၵ်ႈဝၢၼ်ႈၼွၵ်ႈမိူင်း တေလႆႈၵႂႃႇဢုပ်ႇၼႄ တၢင်ႇလၢတ်ႈၼႄ တုမ်ၵမ်ႇၽႃႇ။ ၵမ်းၼႆႉ ပေႃးဝႃႈၶဝ်ဢဝ်လွင်ႈတၢင်းၸိူဝ်းၼႆႉ မႃးတၢင်ႇၼႄၸိူင်ႉၼႆၶႃႈၼေႃႈ၊ လွင်ႈတၢင်းဢၼ်ၶဝ်တေၸႂ်ႉဢႃႇၼႃႇမိူၵ်ႈသေ တိုၵ်းယိုဝ်းပႅတ်ႈၸုမ်းၸၢဝ်းၶိူဝ်း ၵွႆပႅတ်ႈၸုမ်းၼၼ်ႉၸုမ်းၼႆႉ ၵွႆပႅတ်ႈၸုမ်းၼၼ်ႉၸုမ်းၼႆႉၼႆ ၶဝ်ထၢင်ႇႁၢင်ႈႁဵတ်းဝႃႈ ႁဝ်းပဵၼ်လူင်ပွင်ၸိုင်ႈ ႁဝ်းတေၵွတ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၸုမ်းၵေႃႇၵၢၼ်ႁၢႆႉၼႂ်းမိူင်းၼႆႉ ၼႂ်းမိူင်းႁဝ်းၼႆႉ ႁႂ်ႈမၼ်းမူၺ်ႉႁၢႆၼႆ။ ဢၼ်ၼႆႉလႄႈ ၵူၼ်းၼွၵ်ႈမိူင်းၶဝ် ဢၼ်ဢမ်ႇႁၼ်လီၵမ်ႉထႅမ်ၵေႃႈတေမီး၊ ဢၼ်ႁၼ်လီၵမ်ႉထႅမ်ၵေႃႈတေမီး။ ဢၼ်ၼႆႉ ၸုမ်းသိုၵ်းၸၢဝ်းၶိူဝ်းၶႃႈ တဵမ်တူဝ်ႁၢင်ႈႁႅၼ်းဝႆႉ တႃႇတေတၢႆထႅင်ႈတင်းၼမ်ၶႃႈၼႃႈ၊ တႃႇတေတၢႆထႅင်ႈတင်းၼမ်။ ၵွပ်ႈပိူဝ်ႈ ပၢင်လိူၵ်ႈတင်ႈဢၼ်ၼႆႉ မၼ်းပဵၼ်ပၢင်လိူၵ်ႈတင်ႈဢၼ်တီႈ တေၽိူမ်ႉႁႂ်ႈဢႃႇၼႃႇသိုၵ်းမၢၼ်ႈ ၸႂ်ႉႁႅင်းမိူၵ်ႈၼၼ်ႉထႅင်ႈၵူၺ်း။ ဢမ်ႇၸႂ်ႈဢႃႇၼႃႇပၢင်လိူၵ်ႈတင်ႈဢၼ်တေသိုဝ်ႈယူဝ်းၸႅတ်ႈၸၢင်ႇၼၼ်ႉႁေ တေမႃးလၢတ်ႈလွင်ႈဢၼ်ဝႃႈ ႁဝ်းပဵၼ်ပၢင်လိူၵ်ႈတင်ႈဢၼ်သိုဝ်ႈယူဝ်းၸႅတ်ႈၸၢင်ႇဢိူဝ်ႈၼႆ ၵူႈၸၢဝ်းၶိူဝ်းၼၼ်ႉ တိုၼ်းပေႉလႆႈ ၸုမ်းပႃႇတီႇသၢင်ႇသီႈ။ ၵွပ်ႈပိူဝ်ႈ ပႃႇတီႇသၢင်ႇသီႈ မၼ်းၸႂ်ႉဢႃႇၼႃႇသိုၵ်းမၢၼ်ႈႁေ ႁႂ်ႈပိူၼ်ႈတွတ်ႈၶႅပ်းၵၢင်ၸႂ်ပၼ်ၼၼ်ႉၵူၺ်း။ ဢၼ်ၼႆႉၶႃႈၼႃႈ ပီႈၼွင်ႉၶဝ် ထွမ်ႇတူၺ်းလီလီၶႃႈ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈပႃႇတီႇလႂ်ပႃႇတီႇၼၼ်ႉၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ပိူၼ်ႈမၵ်းမၼ်ႈဝၢင်းၽႅၼ်ဝႆႉ၊ ပိူၼ်ႈမၵ်းမၼ်ႈဝၢင်းၽႅၼ်ဝႆႉ။ ပႃႇတီႇတႆးႁဝ်းၶႃႈ မီးပႃႇတီႇသိူဝ်ၽိူၵ်ႇၸုမ်းလဵဝ်ၶႃႈ ပီၼႆႉ။ ဢမ်ႇမီးပႃႇတီႇသၢင်ႇသီႈတႆး၊ ဢမ်ႇမီးပႃႇတီႇၼူၵ်ႉယုင်းတႆး။ ပီႈၼွင်ႉတႆးႁဝ်းၶဝ် ယႃႇႁိူင်ႈယႃႇၵိူင်းလႃးလႃးၶႃႈ လွင်ႈၼႆႉ။ ၵွပ်ႈပိူဝ်ႈ ပႃႇတီႇႁဝ်းၶႃႈ ၼႂ်းမိူဝ်ႈပီ 2021 ၼၼ်ႉ ႁဝ်းၶႃႈမီးသွင်ပႃႇတီႇ။ ဢၼ်ဢွင်ႇပေႉၵႂႃႇၼၼ်ႉ ပႃႇတီႇတႆးႁဝ်းၶႃႈ မီးပႃႇတီႇသိူဝ် ႁူဝ်သိူဝ်ၼၼ်ႉ လႆႈၼမ်သေပိူၼ်ႈ ဢွင်ႇပေႉၵႂႃႇ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ပႃႇတီႇသိူဝ်ၽိူၵ်ႇသမ်ႉ ဢွင်ႇပေႉ ၼႂ်းၼႃႈတီႈမိူင်းပၼ်ႇ။ ဢၼ်ၼႆႉၶႃႈ ၵမ်းၼႆႉ ၼႂ်းပီ 2026 ၼႆႉ ပႃႇတီႇတႆးႁဝ်းၶႃႈ မီးပႃႇတီႇလဵဝ်။ ပႃႇတီႇလႂ်လႃႇၼႆ ပႃႇတီႇသိူဝ်ၽိူၵ်ႇၶႃႈ ၼႃႈ။ ပီႈၼွင်ႉႁဝ်းၶဝ် ဢမ်ႇလူဝ်ႇဝူၼ်ႉသင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပႃႇတီႇတႆးႁဝ်းၶႃႈ မီးသွင်ပႃႇတီႇ ႁဝ်းတေၵႂႃႇလိူၵ်ႈၼႃႈၼႃႈ လိူၵ်ႈၼႆႉႁႃႉၼႆ ဢမ်ႇလူဝ်ႇဢၼ်ၼၼ်ႉၶႃႈ။ ပေႃးဝႃႈပိူၼ်ႈႁဵတ်းလွင်ႈသိုဝ်ႈယူဝ်းၼႆ ႁဝ်းႁဵတ်းႁိုဝ်ၵေႃႈ ၼႂ်းၸႄႈဝဵင်းမိူင်းတႆးႁဝ်းၶႃႈႁိုဝ် ဢမ်ႇၼၼ် ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ ပိူၼ်ႈဢမ်ႇၵျိူၵ်ႈဢႃႇၼႃႇသိုၵ်းမၢၼ်ႈ ဢၼ်ၸႂ်ႉလၢႆးမိူၵ်ႈ မိူၼ်ၸိူင်ႉၼင်ႇ လုင်းၸၢႆးဢၢႆႈပဝ်း ပဵၼ်ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇၼၼ်ႉ မၼ်းၸဝ်ႈၵေႃႈ လႅတ်းသႅဝ်းပဵၼ်ဢၼ်ၵူၼ်းမီးတၢင်းႁူႉတၢင်းႁတ်းႁၢၼ်ၵေႃႉၼိုင်ႈလႄႈ မိူၼ်ၸိူင်ႉၼင်ႇ ၶႃႈႁဝ်း ဢၼ်ၶႃႈႁဝ်းၼွင်တႃႉတႄႉ သင်ဝႃႈဢွင်ႇပေႉပၢင်လိူၵ်ႈတင်ႈၼႆ ၶႃႈႁဝ်းၵူဝ်မိူၼ်ၸိူင်ႉၼင်ႇ ၸဝ်ႈၶုၼ်ထုၼ်းဢူး။ မိူၼ်ၸိူင်ႉၼင်ႇ ၸဝ်ႈၶုၼ်ထုၼ်းဢူးၼၼ်ႉ ၸိူင်ႉႁိုဝ်ၶႃႈလႃႇၼႆ ၵမ်းၼႆႉ ပေႃးဢွင်ႇပေႉပၢင်လိူၵ်ႈတင်ႈ လၢႆးမိူၵ်ႈမႆႈသိုၵ်းမၢၼ်ႈၼၼ်ႉ တေႁႃတၢင်ႇတၢင်းၽိတ်းသေလွင်ႈလွင်ႈႁေ ၵူဝ်လႆႈတီႉၺွပ်းၵႂႃႇၸိူင်ႉၼၼ်ၶႃႈ ၼႃႈ။ ဢၼ်ၼႆႉၶႃႈ လူဝ်ႇလႆႈသတိတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵူႈၵုမ်ႇၵူႈၸုမ်း ၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၼႆႉ ၽႂ်ၶတ်းၶႃမၢၼ်ႈ မၼ်းၵေႃႈတိုၼ်းၺႃးၵိၼ်ၼႆ ႁဝ်းလႆႈႁၼ်တႂ်ႈတႃမႃးတႃႇသေႇၶႃႈ။ ၵူၺ်းၵႃႈ ဢၼ်ႁဝ်းလႆႈႁၼ်မႃးတႃႇသေႇၼၼ်ႉၼႆ ႁဵတ်းသင်လႄႈ ၸုမ်းၸၢဝ်းၶိူဝ်းႁဝ်းၶႃႈ သမ်ႉဢမ်ႇၽွမ်ႉၽဵင်ႇ ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်သေ ၶိုၼ်းလုၵ်ႉၽိုၼ်ႉမၢၼ်ႈလႃႇ။ ဢၼ်ႁဝ်းလုၵ်ႉၽိုၼ်ႉၽႂ်လုၵ်ႉၽိုၼ်ႉမၼ်းယူႇၼႆႉ ႁဝ်းႁၼ်ယူႇၶႃႈ တီႈတေဢွင်ႇပေႉမၼ်း။ မိူၼ်ၸိူင်ႉၼင်ႇ ၵူၼ်းၶဝ်ႈထမ်ႈၼၼ်ႉၼႃႇ ႁဝ်းၶဝ်ႈၵႂႃႇလိုၵ်ႉႁႅင်းၼႃႇ တႃႇႁဝ်းၶိုၼ်းတေဢွၵ်ႇမႃးၶိုၼ်းၼႆႉ တွင်ႇႁဝ်းတေႁၼ်တီႈလႅင်းၶႃႈ ပေႃးႁဝ်းႁဵတ်းၽႂ်ႁဵတ်းမၼ်း။ ႁဝ်းသမ်ႉပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းလဵဝ်ၵၼ် ႁဝ်းသမ်ႉယူႇႁူမ်ႈၽႅၼ်ႇလိၼ်လဵဝ်ၵၼ် ႁဝ်းသမ်ႉပၼ်ၸႂ်ႉၸဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉ တူပ်ႇႁဝ်းၵမ်းၵေႃႉ ၵမ်းၵေႃႉ ၵမ်းၵေႃႉၵႂႃႇႁဵတ်းၼႆ။ ပုင်ႇတႅၵ်ႈမၼ်းမၢၼ်ႈၼႆႉ မီးႁႃႈၵေႃႉလႃႈ။ ပုင်ႇတႅၵ်ႈမၼ်းမၢၼ်ႈႁႃႈၵေႃႉၼႆႉ မၼ်းမႃးပဵၼ်ၸုမ်းၶႃႈ။ ၵမ်းၼႆႉ ၸုမ်းၸၢဝ်းၶိူဝ်းၼႆႉ မီး 10 ၵေႃႉ။ ၼႂ်း 10 ၵေႃႉၼႆႉ သမ်ႉဢမ်ႇႁဵတ်းမိူဝ်ႈလဵဝ်ၵၼ်။ ႁဵတ်းႁိုဝ်လႃႇ မၼ်းတေၵႂႃႇပေႉႁႃႈၵေႃႉလႆႈ။ ၵဝ်ၵေႃႈႁဵတ်းၵမ်းၼိုင်ႈ မႂ်းၵေႃႈႁဵတ်းထႅင်ႈၵမ်းၼိုင်ႈ။ မိူၼ်ၸိူင်ႉၼင်ႇမၢၼ်ႈၼႆႉ မၼ်းၵႂႃႇတင်းမူတ်းႁႃႈၵေႃႉ။ ပေႃးမႂ်းၶႅင်တႃႉ မၼ်းၵေႃႉလဵဝ် ႁဵတ်းႁိုဝ်ၵေႃႈ မႂ်းတိုၼ်းပေႉပိူၼ်ႈ။ ၵမ်းၼႆႉ ပေႃးဝႃႈၼႂ်း 10 ၵေႃႉ ယႃႇဝႃႈၼႂ်း 10 ၵေႃႉၶႃႈလႃႈၼႃႈ၊ ဢၼ်ပဵၼ်ၸုမ်းၸၢဝ်းၶိူဝ်းၼၼ်ႉ မီး 10 ၵေႃႉ ႁဝ်းဝႃႈ မၢၼ်ႈမီးႁႃႈၵေႃႉ ၵမ်းၼႆႉ ၸၢဝ်းၶိူဝ်းၼၼ်ႉ မႃးႁႃႈၵေႃႉလႄႈ မၼ်းၵိုင်ႇငၢမ်ႇၵၼ်ၼေႃႈ။ မၢၼ်ႈၼႆႉ တိုၼ်းဢမ်ႇႁတ်းၶဝ်ႈၵႂႃႇဝႃႈ 5 တေႃႇ 5 ၼၼ်ႉ မၢၼ်ႈတိုၼ်းဢမ်ႇႁတ်းၶဝ်ႈၵႂႃႇ။ ၵူၺ်းၵႃႈ ဢၼ်ပိူၼ်ႈဝၢင်းၽႅၼ်ဝႆႉၼၼ်ႉ ၼင်ႇႁိုဝ်ပိူၼ်ႈတေယိုဝ်းလႆႈငၢႆႈငၢႆႈ၊ ၼင်ႇႁိုဝ်ပိူၼ်ႈတေတိုၵ်းႁဝ်းလႆႈငၢႆႈငၢႆႈ၊ ၼင်ႇႁိုဝ်ပိူၼ်ႈတေဢွင်ႇပေႉႁဝ်းလႆႈငၢႆႈငၢႆႈၼၼ်ႉ ပိူၼ်ႈပွႆႇသၢႆ၊ ပွႆႇသၢႆဢၼ်ဝႃႈၼႆႉ ပွႆႇသၢႆႁိုဝ် ပွႆႇၸုၼ်ႇထွၵ်ႈၵႂႃႇၼၼ်ႉ မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈၼႆႉ ၶဝ်ဢဝ်ၼၢင်းယိင်းဢၼ်ႁၢင်ႈလီႁၢင်ႈလဝ်းၼၼ်ႉ ၵႂႃႇပွႆႇပၼ် ၵူၼ်းလူင်ၼႂ်းမုၵ်ႉၸုမ်းၼၼ်ႉႁေ ၼင်ႇႁိုဝ်တေပဵၼ်ၸႂ်ၶဝ် ၼင်ႇႁိုဝ်တေပဵၼ်ၽၢႆႇၶဝ်ၼၼ်ႉၼႆ ၶဝ်ႁႃၼၢင်းယိင်းဢၼ်လဝ်းလဝ်းၼၼ်ႉႁေ ၵႂႃႇပွႆႇပၼ်ၶဝ် ၼႃႈ၊ ၵႂႃႇပွႆႇပၼ်ယဝ်ႉ ၵမ်းၼႆႉ မၢၼ်ႈၼႆႉ ၶဝ်ဢမ်ႇႁၵ်းလင်ၶိူဝ်းၶဝ်ၶိုၼ်းၶႃႈ၊ ၶဝ်ဢမ်ႇႁၵ်းလင်ၶိူဝ်းၶဝ်ၶိုၼ်း။ ၵွပ်ႈသင်လႄႈ ၶဝ်ဢမ်ႇႁၵ်းလင်ၶိူဝ်းၶဝ်ၶိုၼ်းၼႃႇၼႆ မိူၼ်ၸိူင်ႉၼင်ႇ ဢၼ်မိူဝ်ႈပၢၼ်လႂ်ၶႃႈၼႆႉ ၶႃႈႁဝ်းၵေႃႈ မီးၽူႈယႂ်ႇၵူၼ်းၼူမ်ၶႃႈ လၢတ်ႈမႃးၵေႃႉၼိုင်ႈ။ ပၢၼ်ၼၼ်ႉၶႃႈ မၼ်းမီးပၢၼ်ငိုၼ်းမၢၼ်ႈပွမ် မိူဝ်ႈပၢၼ်ဢွင်ႇသၢၼ်းၶႅပ်း ဢွင်ႇသၢၼ်းၶႅပ်းဢီႈသင်ဢႃႈ ၶႅပ်းၸွႆႉၶႅပ်းၸိတ်ႉ ဢၼ်ဝႃႈၼၼ်ႉၶႃႈၼႃႈ။ ၶႄႇၼႆႉ မႃးဢဝ်မေးမၢၼ်ႈၼၼ်ႉ မီးလုၵ်ႈႁူမ်ႈၵၼ် တႃႇသၢမ်ၵေႃႉၵမ်းလဵဝ်ၶႃႈ။ တႃႇတေသွပ်ႇႁူႉႁႂ်ႈဝႃႈ ငိုၼ်းဢၼ်ငိုၼ်းပွမ်ၼႆႉ မၼ်းလုၵ်ႉတီႈလႂ်မႃး မၼ်းမႃးတီႈလႂ် ၸဝ်ႈၽႂ်ပဵၼ်ၵေႃႉႁဵတ်းၼႆ ၼၢင်းယိင်းမၢၼ်ႈၵေႃႉၼၼ်ႉ မီးလုၵ်ႈႁူမ်ႈၸွမ်း ဢၢႆႈၶႄႇၵေႃႉဢၼ်ႁဵတ်းငိုၼ်းပွမ်ၼၼ်ႉ မီးလုၵ်ႈႁူမ်ႈၵၼ်သၢမ်ၵေႃႉ။ မီးလုၵ်ႈႁူမ်ႈၵၼ်သၢမ်ၵေႃႉ ၵမ်းၼႆႉ ၸင်ႇလႆႈႁူႉဝႃႈ ဢေႃႈ ပဵၼ်ဢၢႆႈၶႄႇၵေႃႉၼႆႉယဝ်ႉ ပဵၼ်ၵေႃႉႁဵတ်းငိုၼ်းပွမ်ဢွၵ်ႇမႃး ၼႂ်းမိူင်းမၢၼ်ႈၼႆႉၼႆ။ ၸိူင်ႉၼၼ်လႄႈ ၵမ်းၼႆႉ လူင်ပွင်ၸိုင်ႈမၢၼ်ႈၶဝ် ၸင်ႇလႆႈတီႉၺွပ်းဢဝ်ဢၢႆႈၶႄႇၼၼ်ႉ ၵႂႃႇတူၵ်းၶွၵ်ႈ။ ဢၼ်ၼႆႉၶႃႈ ၽႅၼ်ၵၢၼ်ပိူၼ်ႈ တွင်းမၼ်းၼဵၼ်းၶႃႈၼႆႉ တွင်းမၼ်းၼႅပ်ႉ။ ပေႃးပဵၼ်ၼၢင်းယိင်းတႆးႁဝ်းၶႃႈလူး ၵႂႃႇဢဝ်ၽူဝ်တၢင်ႇၸၢဝ်းၶိူဝ်းယဝ်ႉ ၵႂၢမ်းတႆးဢမ်ႇၶႂ်ႈလၢတ်ႈ။ ၵိူတ်ႇလုၵ်ႈဢွၵ်ႇမႃး ပဵၼ်လုၵ်ႈပိူၼ်ႈယဝ်ႉ သွၼ်လၢတ်ႈၵႂၢမ်းပိူၼ်ႈၼႆ ၵႂၢမ်းတႆးဢဝ်ယဵၼ်းႁၢႆၵႂႃႇပႅတ်ႈ။ ဢၼ်ၼႆႉၶႃႈၼႃႈ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်းၶႃႈလႄႈ လွင်ႈတၢင်းၸိူဝ်းၼႆႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉ၊ ပဵၼ်လွင်ႈမၢၼ်ႇမႅၼ်ႈႁႃႉ ဢမ်ႇၸႂ်ႈလွင်ႈမၢၼ်ႇမႅၼ်ႈ။ သူၸဝ်ႈၶိုၼ်းထတ်းတူၺ်းလီလီၶႃႈ လွင်ႈတၢင်းၸိူဝ်းၼႆႉ ၼႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆႉသီ ၸုမ်းၸၢဝ်းၶိူဝ်းႁဝ်းၶႃႈ ၼႂ်းမိူင်းတႆး ဢမ်ႇၸႂ်ႈ။ မၼ်းၸႂ်ႈဝႃႈ မၢၼ်ႈၼႆႉ မၼ်းၵတ်ႉၶႅၼ်ႇၼႃႇ မၼ်းႁၢႆႉၼႃႇ မၼ်းမီးပၢႆးတိုၵ်း ဢၼ်ၶႅမ်ႉလႅပ်ႈပိူၼ်ႈၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းၼႂ်းမိူင်းလဵဝ်ၵၼ် မိူၼ်ၸိူင်ႉၼင်ႇ ၶၢင်ၵေႃႈယူႇၼႂ်းမိူင်းတႆး၊ ဝႃႉၵေႃႈယူႇၼႂ်းမိူင်းတႆး၊ ပလွင်ၵေႃႈယူႇၼႂ်းမိူင်းတႆး၊ ၵူဝ်းၵၢင်ႉၵေႃႈယူႇၼႂ်းမိူင်းတႆး။ ၸုမ်းတႆးႁဝ်းၶႃႈ မီးပဵၼ်လၢႆၸုမ်းဢႃႈ။ မိူၼ်ၸိူင်ႉၼင်ႇ ပဢူဝ်းၵေႃႈ မီးယူႇၼႂ်းမိူင်းတႆး ၼႃႈ။ မိူၼ်ၸိူင်ႉၸုမ်းပျီႇသူႉၸိတ်ႉ လႃးႁူႇ ဢႃႇၸႃႉ ၵႂႃႇၸိူဝ်းၼႆႉ ယူႇၼႂ်းမိူင်းတႆး။ ၵမ်းၼႆႉ ၵူၼ်းၵူႈၸၢဝ်းၶိူဝ်း ၽႂ်ၵေႃႈၶႂ်ႈၵဵပ်း ၽႂ်ၵေႃႈၶႂ်ႈဢဝ်ၵႂႃႇႁဵတ်းသိုၵ်းႁဵတ်းသိူဝ်ယူႇၼႆႉ သင်ႁဝ်းမႃးဢဝ်ၽူႈဢွၼ်ႁူဝ်ၵေႃႉလဵဝ်ၵၼ် ႁဝ်းမႃးႁူမ်ႈႁွမ်းဢုပ်ႇဢူဝ်းၵၼ်ၼႆ တႃႇတေတိုၵ်းလိုပ်ႈပႅတ်ႈမၢၼ်ႈၼႆႉ သင်ဝႃႈႁဝ်းတိုၵ်းလိုပ်ႈပႅတ်ႈမၢၼ်ႈၼႆၼႆ ပေႃးၼႆၸိုင် ဢၼ်ၼၼ်ႉပဵၼ်လွင်ႈဢွင်ႇမၢၼ်ၶွင်ႁဝ်း။ ၵူၼ်းၸၢဝ်းၶိူဝ်း ၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼၼ်ႉ ဢမ်ႇလူဝ်ႇလႆႈယူႇႁူမ်ႈၸွမ်းမၢၼ်ႈယဝ်ႉၶႃႈ။ လွင်ႈၽဵင်ႇပဵင်းၼၼ်ႉ မၼ်းတေတိုၼ်းတေပဵၼ်မႃးၵမ်းသိုဝ်ႈ။ ၵမ်းၼႆႉ ဢၼ်တီႈဢမ်ႇပဵၼ်မႃးလႆႈၸိူင်ႉၼႆ ဢမ်ႇပဵၼ်မႃးလွင်ႈႁူမ်ႈႁွမ်းၸွမ်းၵၼ်လႆႈၼႆၼႆႉ ၵွပ်ႈပိူဝ်ႈဝႃႈ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ ႁဝ်းၵုမ်ႇလႅၼ်လုၵ်ႈၼွင်ႉတပႄးလႄႈ လႅၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဵတ်းၼႆလႄႈ မၼ်းဢမ်ႇၸၢင်ႈထိုင်ယိူင်းမၢႆႁဝ်းၶႃႈလႆႈၵူၺ်း။ ဢမ်ႇၸႂ်ႈဝႃႈၵူၼ်းလူင်ငိူဝ်ႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ဢမ်ႇၶႂ်ႈယွမ်းမႃႇၼႃႉ ဢမ်ႇၶႂ်ႈယွမ်းသရေႇၼႃႈတႃ။ ပေႃးၵေႃႉၼၼ်ႉမီး ၵဝ်ၵေႃႈၶႂ်ႈမီး၊ ပေႃးၵေႃႉၼၼ်ႉလူၺ်း ပေႃးၵေႃႉၼၼ်ႉၶႂ်ႈမီးငိုၼ်းၶမ်း ၵဝ်ၵေႃႈၶႂ်ႈမီးငိုၼ်းၶမ်း ႁဵတ်းၼႆၶႅင်ႇတႃႉ။ ဢၼ်ၶႅင်ႇတႃႉၵၼ်ၼၼ်ႉၼႆႉ မၼ်းၽိတ်းၶႃႈ ဢမ်ႇၽိတ်း။ ၵူၺ်းၵႃႈ ဢၼ်ၽိတ်းၼၼ်ႉၼႆ လႅၼ်ၵဵပ်းသိုၵ်း လႅၼ်ၵဵပ်းၶွၼ်ႇ လႅၼ်ၵိၼ်ၶဝ်ႈၵူၼ်းမိူင်း ဢၼ်ၼႆႉၶႃႈဢေႃႈ ၽိတ်း။ မိူဝ်ႈလႃႈတႄႉ ဢၼ်ႁဵတ်း ဢၼ်ၵဵပ်းသိုၵ်းႁေ ဢဝ်လုၵ်ႈလၢၼ်တႆးၼၼ်ႉ ၵႂႃႇႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁႄႉၵင်ႈပၼ်ၶဵၼ်ၵူၼ်းမိူင်း။ ၵမ်းလိုၼ်းသုတ်းမႃး ႁဵတ်းၸိူင်ႉႁိုဝ်ၶႃႈ၊ ၵႂႃႇႁႄႉၵင်ႈပၼ်ၵူၼ်းလူင် ၽူႈဢွၼ်ႁူဝ် ဢၼ်ၶႂ်ႈႁဵတ်းပၢႆးမၢၵ်ႈမီး၊ ၵႂႃႇႁႄႉၵင်ႈပၼ် ၵေႃႉဢၼ်ၶဝ်လႆႈႁပ်ႉငိုၼ်းၵႃႈၸၢင်ႈမႃး ၸိူင်ႉၼၼ်ႁေ ဢမ်ႇၸႂ်ႈဝႃႈ ႁႄႉၵင်ႈပၼ်တႃႇၵူၼ်းမိူင်းၶႃႈၼၼ်ႉ၊ ႁႄႉၵင်ႈပၼ်တႃႇ ပေႃႈလဵင်ႉၶဝ် ႁႄႉၵင်ႈပၼ်တႃႇ ၵူၼ်းဢၼ်ၸၢင်ႈၶဝ်ၼၼ်ႉၵူၺ်းၶႃႈၼႃႇ။ တႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉတႄႉ ငိုၼ်းၵေႃႈပၼ်ၶဝ်ၸႂ်ႉ၊ ၶဝ်ႈၵေႃႈပၼ်ၶဝ်ၵိၼ်၊ လုၵ်ႈလၢၼ်ၵေႃႈပၼ်ၶဝ်ၵႂႃႇၸႂ်ႉ။ ဢဝ်ၵႂႃႇၸႂ်ႉ ဢဝ်ၵႂႃႇၸႂ်ႉ ပေႃးဢမ်ႇၸၢင်ႈႁဵတ်းႁိုဝ်ၶႃႈၼႆႉ၊ ပေႃးဢမ်ႇတဵမ်မီးသင်ပၼ်ၼေႃႈ၊ ပေႃးဢမ်ႇမီးၵူၼ်းပၼ် သမ်ႉလႆႈဢဝ်ငိုၼ်းသႂ်ႇသၢင်ႈပၼ်ထႅင်ႈ။ ၵမ်းၼႆႉ ဢဝ်သႂ်ႇသၢင်ႈပၼ်ထႅင်ႈ ၵမ်းၼႆႉ ဢၼ်ၶဝ်ႁႄႉၵင်ႈပၼ်ၵူၼ်းမိူင်း ဢၼ်ၶဝ်ႁဵတ်းပၼ်ၵူၼ်းမိူင်းၼႆႉ မီးသင်လႃႇ။ ဢမ်ႇပႆႇမီးသင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈၵူၼ်းမိူင်း လၢတ်ႈဢွၵ်ႇမႃးၸိူင်ႉၼႆယဝ်ႉၼႆ ၶဝ်ၸဝ်ႈၵေႃႈ သမ်ႉတေဝႃႈၽိတ်းၸႂ်။ ဢၼ်ဝႃႈ ဢၼ်ၵမ်ႈပႃႈၼမ် ဢၼ်ၵဝ်ၶႃႈလႆႈႁၼ် လွင်ႈပၼ်တၢင်းႁၼ်ၵၼ်ထိုင်ၵဝ်ၶႃႈမႃးတႄႉ ပေႃးမႂ်းၵျႃႉ ပေႃးမႂ်းလႅတ်းတႃႇၼၼ်ႉ မႃးဢွၼ်ႁူဝ်ထူဝ်းၼႃႈပိူၼ်ႈႁဵတ်းလႄႈ ထၢမ်ဝႃႈ ၸႃႉ ဢၼ်သူလၢတ်ႈမႃးၼၼ်ႉ သူသမ်ႉၸွႆႈဢီႈသင်၊ သူသမ်ႉပၼ်ဢၼ်တၢင်းႁူႉတၢင်းႁၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းဢၼ်ယူႇဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၸိူင်ႉႁိုဝ်။ ပေႃးၵဝ်ၵႂႃႇႁဵတ်း မႂ်းတေဢွၵ်ႇမႃးလၢတ်ႈႁႃႉၼႆ၊ ပေႃးၵဝ်ႁဵတ်း မႂ်းသမ်ႉတေႁဵတ်းသင်လႃႇၼႆ။ ဢၼ်ပိူၼ်ႈလၢတ်ႈၼၼ်ႉ မၼ်းဝႃႈပိူၼ်ႈၽိတ်း၊ ၵူၺ်းၵႃႈ ဢၼ်မႂ်းလၢတ်ႈမႃးၼၼ်ႉ မႂ်းသမ်ႉဝႃႈမၼ်းထုၵ်ႇ။ ဢၼ်ၼႆႉပွင်ႇဝႃႈ ပၢႆးဝူၼ်ႉမႂ်း ပႆႇၵႂႃႇတၢင်းလဵဝ်ၸင်းပိူၼ်ႈ။ ၵူၼ်းၼိုင်ႈၵေႃႉၼႆႉ ႁဵတ်းႁႂ်ႈမၼ်းၶူပ်ႉ 10 ဢၼ် ႁဵတ်းႁႂ်ႈမၼ်းတၼ်းလႆႈ 10 ဢၼ် မိူဝ်ႈလဵဝ်ၵၼ်ၼၼ်ႉ မၼ်းဢမ်ႇပဵၼ်လႆႈၸႂ်ႈၼႃႇ။ တေလၢတ်ႈၼႄႁေ လွၵ်းလၢႆးပိုၼ်ၽႄႈ လွၵ်းလၢႆးတေႁဵတ်းႁႂ်ႈၵူၼ်းတင်းၼမ်ပွင်ႇၸႂ် လွၵ်းလၢႆးဢၼ်ႁဝ်းၶႃႈတေႁဵတ်းႁႂ်ႈၵူၼ်းတင်းၼမ်ပွင်ႇၸႂ်လႄႈ ထတ်းသၢင်ဢၼ်တီႈပႆႇထုၵ်ႇမႅၼ်ႈၸိူဝ်းၼၼ်ႉၼႆႉ ၼင်ႇႁိုဝ်တေမီးလွင်ႈၵႄႈလိတ်ႈၵႄႈၶႆၶိုၼ်း လွင်ႈဢၼ်မိူၵ်ႈလိူင်ႇတေႃႇႁဝ်းၶႃႈၸိူဝ်းၼၼ်ႉၼႆႉ သူတမ်ႉပႆႇဝူၼ်ႉပွင်ႇလႆႈတီႈၼႆႈ။ ဢၼ်တီႈၵူၼ်းဢွၵ်ႇၶၢဝ်ႇၼႆႉ ၵမ်ႈၽွင်ႈဝႃႈ တႆးႁဝ်း သိုၵ်းတႆးႁဝ်း ဢမ်ႇႁူမ်ႈၵၼ်လႆႈ ၵွပ်ႈပိူဝ်ႈၸိူဝ်းသူဢွၵ်ႇၶၢဝ်ႇၼႆႉ။ ၵူၼ်းဢွၵ်ႇၶၢဝ်ႇမီးဢဝ်လၢႆၵေႃႉဝႆႉ၊ ၵူၼ်းလူင်ၼႂ်းမုၵ်ႉၸုမ်းၼၼ်ႉ မီးလၢႆၵေႃႉၼႆ သူၵႂႃႇၼပ်ႉတူၺ်းၵွၼ်ႇ။ ပေႃးထၢၼ်ႈဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ၵႂႃႇယႃႉႁဵတ်းႁႂ်ႈသိုၵ်းတႆးႁဝ်းတႅၵ်ႇၵၼ်၊ ႁဵတ်းႁႂ်ႈသိုၵ်းတႆးႁဝ်းၽိတ်းၵၼ် ပေႃးၼႆ ၵမ်းၼႆႉ ၵဝ်ၶႃႈတေၵႂႃႇတိုၵ်းသူၼ်းၵူၼ်းဢၼ်ပဵၼ်တႆးႁဝ်းၶႃႈၼႆႉ ဢွၵ်ႇၶၢဝ်ႇတႃႇ 20 ၵေႃႉ။ ၼႂ်း 20 ၵေႃႉၼၼ်ႉ ၵဝ်ၶႃႈတေၸူဝ်းၶဝ်ၵႂႃႇတိုၵ်းသူၼ်း ႁႂ်ႈသူၸဝ်ႈၼၼ်ႉ ဝၢင်းၶိူင်ႈၽၢႆႇၼိုင်ႈႁေ ပႅတ်ႈၽၢႆႇၼိုင်ႈ ဢၼ်ၸိုဝ်ႈသဵင်ၼဝ်ႈၼၼ်ႉႁေ ၶိုၼ်းမႃးယူႇထႅင်ႈၽၢႆႇဢၼ်ဢမ်ႇၸိုဝ်ႈသဵင်ၼဝ်ႈၼၼ်ႉၼႆႉ သူတေၽွမ်ႉယူႇၶႃႈၼႄႇ။ တင်းၵူၼ်းသၢမ်သီႇၵေႃႉလႄႈ ၵူၼ်းဢၼ် 20 ၵေႃႉ တေၵႂႃႇတုၵ်းယွၼ်းသူၽွမ်ႉၵၼ်ၼၼ်ႉ တေပဵၼ်လႆႈယူႇၶႃႈၼႄႇ။ ဢၼ်ၼႆႉၶႃႈ သူတွပ်ႇပၼ်ၵဝ်ၶႃႈဢိတ်းၼိုင်ႈ။ ပေႃးဝႃႈၵူၼ်းဢွၼ်ႇသွင်သၢမ်ၵေႃႉ သီႇႁႃႈၵေႃႉ မႃးလၢတ်ႈဝႃႈ သူၸဝ်ႈဢမ်ႇၶဝ်ႈႁူမ်ႈၵၼ်လႆႈၼႆ ၵူၼ်းလူင်ၼၼ်ႉ မၼ်းၵိၼ်ၶဝ်ႈၶႃႈႁႃႉ၊ ဝႃႈလႃႈၵေႃႈ ၵိၼ်ၽိူင်းၼွၵ်ႈသႂ်ႇလေႃးႁမ်းၶႃႈတေႃႈ။ ပေႃးၶဝ်ၶႃႈဝႃႈၼႆ သမ်ႉတေပိတ်းၸႂ် ဝႃႈထၢင်ႇလဵၵ်ႉၵူၼ်းလူင်ထႅင်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈႁၼ်ယူႇၼႆႉၼႆႉ ၽႅၼ်ၵၢၼ်ပိူၼ်ႈၼႆႉ ပေႃးႁၼ်တႆးႁဝ်းၶႃႈလႅတ်းၼႆႉ ပိူၼ်ႈတိုၼ်းတေတႅပ်းပဵၼ်ငဝ်ႈမၼ်းၵမ်းလဵဝ်ၶႃႈ။ ဢၼ်တီႈယိူဝ်ႈတီႈယႃႈၵွၼ်ႇ ဢၼ်တီႈႁဝ်းဝႃႈ လဝ်ႇႁဝ်းၼႆႉၼႆႉ ယႃႇ ၼႂ်းလဝ်ႇႁဝ်းၼႆႉ ယႃႇၵွၼ်ႇၶႅမ်ႉၼႃႇ ပီတေမႃးတႄႉ ဢမ်ႇလႆႈၵႂႃႇဢဝ်တၢင်းတီႈပိူၼ်ႈယဝ်ႉၼႆ။ ၵမ်းလိုၼ်းသုတ်းမႃး ႁဝ်းဢမ်ႇတၼ်းလႆႈသင်ၶႃႈ။ ၵေႃႉဢၼ်ပႂ်ႉတူၺ်းလႄႈ ပၵ်းတႃပႂ်ႉတူၺ်းယူႇၼၼ်ႉ မၼ်းၵႂႃႇဢဝ်ၾႆးၽဝ်ပႅတ်ႈတင်း ႁဝ်းဢမ်ႇတၼ်းလႆႈ။ တီႈတႄႉမၼ်းပဵၼ် လဝ်ႇႁဝ်းႁိုဝ် ႁႆႈႁၢမ်းႁဝ်းၼၼ်ႉ ႁဝ်းဢမ်ႇလူဝ်ႇလႆႈၵႂႃႇယွၼ်းတီႈၽႂ်။ ၵူၺ်းၵႃႈ ၵူၼ်းၸႂ်ၵူတ်ႉၸႂ်ငေႃးၼၼ်ႉ တိုၼ်းမႃးဢဝ်ၾႆးၶိတ်ႇၽဝ်ပႅတ်ႈ တဵမ်မိူဝ်ႈႁဝ်းပႆႇလႆႈပၢၼ်ပုတ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ လွၵ်းလၢႆးၽႅၼ်ၵၢၼ်ပိူၼ်ႈဝၢင်းဝႆႉမူတ်းယဝ်ႉ။ ၵူၺ်းၵႃႈ ႁဝ်းၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉ ဢမ်ႇပွင်ႇၸႂ်ၵၼ်။ ႁႂ်ႈတေဝႃႈ ၵူၼ်းဢၼ်ဢမ်ႇပွင်ႇၸႂ် သမ်ႉတေမႃးဝႃႈ ၵုမ်ႇသႄႉၸုမ်းၼၼ်ႉ ၵုမ်ႇဝႃႈၸုမ်းၼႆႉ ၵုမ်ႇၼႄးၸုမ်းၼၼ်ႉ ၵုမ်ႇဢၼ်ၼၼ်ႉၸုမ်းၼႆႉ။ ၵဝ်ၶႃႈတိုၵ်းသူၼ်းမႃးတင်ႈသေဝႃႈ ပေႃးႁဝ်းၶႃႈၵူႈၸၢဝ်းၶိူဝ်းမႃးၽွမ်ႉၵၼ်သေ တိုၵ်းမၢၼ်ႈပေႃးၼႆၸိုင် ႁဝ်းတိုၼ်းတေဢွင်ႇပေႉၼႆ။ ဢမ်ႇမီးၸုမ်းလႂ်ၽွမ်ႉၵၼ်ၶႃႈလူးၼၼ်ႉ။ ပေႃးပိူၼ်ႈလၢတ်ႈသေဝႃႈ ၸုမ်းၼႆႉၸုမ်းၼႆႉပဵၼ်ၼႆ ၼႆ ႁမ်ႉဝႃႈ ႁမ်ႉႁူႉၸၵ်းဢူႈ ဢၼ်ပိူၼ်ႈဝႃႈ ပိူၼ်ႈလႃႇပိူၼ်ႈသႄႉၼၼ်ႉ ႁမ်ႉႁူႉၸၵ်းဢူႈ။ ၵူၺ်းၵႃႈ ႁဵတ်းသင်ၸဝ်ႈၶဝ်ဢမ်ႇႁူမ်ႈၵၼ်လႆႈ ႁဵတ်းသင်တုၵ်းယွၼ်းႁႂ်ႈၸဝ်ႈၶဝ်မႃးဢုပ်ႇဢူဝ်းႁူမ်ႈႁွမ်းၸွမ်းၵၼ် လႄႈ မႃးပဵၼ်ၸုမ်းလဵဝ်ၵၼ် ႁဵတ်းၼႆသမ်ႉ ယဵၼ်သီႇသီႇ ၼႃႇသေၼမ်ႉႁူတ်းၾႆး တမ်ႇမီးၵွၼ်းသင်သေဢိတ်းၵွၼ်ႇၶႃႈ။ ပၢႆးဝူၼ်ႉတၢင်းၸဵၼ်းၸႃး တႆးႁဝ်းလႄႈ ၵူၼ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ မွင်ႈမေႃထတ်းသၢင်ၼၼ်ႉ တိုၵ်ႉမီးဢေႇၶႃႈ။ ၵွပ်ႈပိူဝ်ႈသင်လႄႈ ႁဝ်းထုၵ်ႇတီႈဢႃႇၼႃႇ ႁဝ်းထုၵ်ႇဢႃႇၼႃႇမၢၵ်ႇၵွင်ႈၼၼ်ႉ ၵူတ်ႇၶီႇမႃး ပီယၢဝ်းၶၢဝ်းႁိုင်လႄႈ ထိုင်တီႈပေႃးလႆႈၵူဝ်ၵႂႃႇၵမ်းသိုဝ်ႈလႄႈ ဢမ်ႇႁတ်း ဢမ်ႇမီးၽႂ်ႁတ်းဢွၵ်ႇမႃးလၢတ်ႈ။ သင်ဝႃႈလၢတ်ႈတႄႉၵေႃႈ တိုၼ်းတၢႆတႄႉၼႆၼၼ်ႉ ႁၼ်တႂ်ႈတႃယဝ်ႉၶႃႈၼႃႇ။ ႁၼ်တႂ်ႈတႃယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇလွမ်ႉမိူင်းၵေးသီးၼႆႉၶႃႈၼေႃႈ တႅမ်ႈတၢင်ႇဝႆႉၼႆႉၶႃႈၼႃႇ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉလႄႈ ၸွႆႈပိုၼ်ၽႄႈ တေပဵၼ်သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈၼႆႉၶႃႈၼေႃႈ။ တေၵဵပ်းဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ၸိမ်လၢတ်ႈၸွမ်းလွင်ႈပၢင်လိူၵ်ႈတင်ႈ တီႈလီပၼ်ႁႅင်းၽႂ်။ ပၢင်လိူၵ်ႈတင်ႈ ဢၼ်ၸုမ်းသိုၵ်းမၢၼ်ႈယိုတ်းမိူင်း ဢွၼ်ၼမ်းၸတ်းႁဵတ်းၵမ်းၼႆႉ လႆႈၸႅၵ်ႇဝႆႉၶၵ်ႉတွၼ်ႈ ဝၼ်းတွတ်ႈၶႅပ်း ဝၼ်းတွတ်ႈၶႅပ်းပၼ်သဵင် တႃႇ 3 ဝၼ်း ပွၵ်ႈၵမ်းၼိုင်ႈ သွင် သၢမ် တီႈၼႂ်းႁၢင်ပီ 2025 ထိုင်ႁူဝ်ပီ 2026 ၼၼ်ႉယဝ်ႉ။ ၵမ်းထီႉၼိုင်ႈတႄႉ ၸတ်းယဝ်ႉၵႂႃႇ မိူဝ်ႈဝႃး ဝၼ်းထီႉ 28 12 လိူၼ် ပီ 2025 ၼႆႉယဝ်ႉ။ လၢႆလၢႆၸႄႈဝဵင်း လႆႈႁၼ်ၽၢႆႇၸုမ်းပႃႇတီႇသၢင်ႇသီႇ USDP USDP ဢဝ်တီႈယူႇ ပေႉပုၼ်ႈဝႆႉလႄႈ ဢၼ်တေထိုင်မႃး ပွၵ်ႈၵမ်းသွင် ပွၵ်ႈၵမ်းသၢမ်ၼၼ်ႉ တႆးလီပၼ်သဵင်ၽႂ်။ ပၢင်လိူၵ်ႈတင်ႈပွၵ်ႈၼႆႉ ပႃႇတီႇဢၼ်ၶဝ်ႈၶႄႉၶဵင်ႇၸၼ်ႉၸိုင်ႈမိူင်း ဢမ်ႇၼၼ် ဢၼ်ၶႄႉၶဵင်ႇတႃႇပဵၼ်လူင်ပွင်ၸိုင်ႈ ၼႆၵေႃႈဝႃႈ မီးဢမ်ႇထိုင် 10 ပႃႇတီႇ။ ၼႂ်းၼၼ်ႉ ပႃးဝႆႉပႃႇတီႇတႆး ၼႂ်းၼၼ်ႉ ပႃးဝႆႉပႃႇတီႇတႆး ပႃႇတီႇသိူဝ်ၽိူၵ်ႇ SNDP ၸုမ်းၼိုင်ႈ။ လိူဝ်ၼၼ်ႉ ဢၼ်ၶဝ်ႈၶဵင်ႇၸၼ်ႉၸႄႈမိူင်းလႄႈ တိုၼ်းမီးလၢႆသိပ်းပႃႇတီႇယူႇ။ ပၢင်လိူၵ်ႈတင်ႈ ဢၼ်ၸတ်းႁဵတ်းၶၵ်ႉတွၼ်ႈ ၼိုင်ႈ သွင် သၢမ် ၼႆႉ ၸႄႈဝဵင်းဢၼ်ၸတ်းႁဵတ်း ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ မီး 274 ၸႄႈဝဵင်း။ မိူဝ်ႈၵမ်းထူၼ်ႈၼိုင်ႈၼႆႉ ၸတ်းၵႂႃႇယဝ်ႉ 102 ၸႄႈဝဵင်း 102 ၸႄႈဝဵင်း။ ၸႄႈဝဵင်းဢၼ်ပႃႇတီႇတႆးပေႉပုၼ်ႈၼၼ်ႉ ဢမ်ႇပေႃးၼမ်ၵႃႈႁိုဝ်ဝႃႈၼႆ။ ၶႂ်ႈဝႃႈၼႆတႄႉ ၶႂ်ႈဝႃႈၼႆတႄႉ ပေႃးထိုင်မႃးၵမ်းထူၼ်ႈသွင်သၢမ် ၼၼ်ႉ ၼင်ႇႁိုဝ်ပႃႇတီႇတႆးသိူဝ်ၽိူၵ်ႇ တေပေႉပုၼ်ႈၼၼ်ႉ ယူႇတီႈပီႈၼွင်ႉတႆးလႄႈ ပီႈၼွင်ႉၸၢဝ်းၶိူဝ်းႁဝ်း တေၶဝ်ႈႁူမ်ႈပၼ်ႁႅင်း ၵႃႈႁိုဝ်ၼၼ်ႉယဝ်ႉ။ မိူဝ်ႈဢွၼ်တၢင်း ပႃႇတီႇတႆးႁဝ်း မီးသွင်ပႃႇတီႇ သိူဝ်ၽိူၵ်ႇလႄႈ ႁူဝ်သိူဝ် ႁဵတ်းႁႂ်ႈတႆးႁဝ်းၵေႃႈ လႆႈၸႅၵ်ႇဢဵၼ်ႁႅင်းၵၼ်ပၼ်သဵင် ပဵၼ်သွင်ၽၢႆႇ။ ၵမ်းၼႆႉ ပႃႇတီႇတႆး ၵိုတ်းသိူဝ်ၽိူၵ်ႇဝႆႉလႄႈ ၵူၼ်းမိူင်းႁဝ်း ဢမ်ႇလိူၵ်ႈယၢပ်ႇၵႃႈႁိုဝ် တႆးလီပၼ်ႁႅင်းၽႂ်ၼႆ တေဝူၼ်ႉဢွၵ်ႇယူႇႁင်းၽႂ်မၼ်း။ ပႃႇတီႇသိူဝ်ၽိူၵ်ႇ SNDP ၼႆႉ မိူဝ်ႈဢွၼ်တၢင်း ၸိုဝ်ႈတဵမ်မၼ်း တေဝႃႈ တီႇမူဝ်ႇၶရေႇတိၵ်ႉ ပႃႇတီႇၸၢဝ်းၶိူဝ်းတႆး သေ ၶိုၼ်းလုၵ်ႉတီႈၼၼ်ႈသေ လႅၵ်ႈၸိုဝ်ႈပဵၼ်မႃး ပႃႇတီႇတႆး လႄႈ တီႇမူဝ်ႇၶရေႇတိၵ်ႉ ၸၢဝ်းၶိူဝ်းတႆး ၸၢဝ်းၶိူဝ်းၼႆယဝ်ႉ။ ၶႂ်ႈဝႃႈ ပႃႇတီႇၼႆႉ ဢမ်ႇယိူင်းတႃႇၶိူဝ်းတႆးၵူၺ်း၊ ၸၢဝ်းၶိူဝ်းၵေႃႈ ယိူင်းပႃးဝႆႉမိူၼ်ၵၼ် ၼႆၼၼ်ႉယဝ်ႉ။ ၵၢၼ်လိူၵ်ႈတင်ႈၼႆႉ ပဵၼ်ၵၢၼ်ႁိမ်ဢႃႇၼႃႇ ပွင်မိူင်းၼၼ်ႉယဝ်ႉ။ ပေႃးဢႃႇၼႃႇတူၵ်းၼႂ်းမိုဝ်းၸၢဝ်းၶိူဝ်းၸိုင် ၸၢဝ်းၶိူဝ်းတေယူႇသႃႇ၊ ပေႃးဢႃႇၼႃႇတူၵ်းၼႂ်းမိုဝ်းမၢၼ်ႈ ၸၢဝ်းၶိူဝ်းတေတူၵ်းယၢၵ်ႈၼႆ ၵႃႈပူၼ်ႉမႃးၼႆႉၵေႃႈ တေႁၼ်ၵၼ်မႃးယူႇ။ ပႃႇတီႇလႂ်ပေႉၵေႃႈလီယူႇ၊ ပႃႇတီႇတႆးပေႉ ယိုင်ႈၶႅၼ်းလီ။ ၵူၺ်းပေႃးပႃႇတီႇသၢင်ႇသီႈ ဢၼ်မီးသိုၵ်းမၢၼ်ႈယူႇၽၢႆႇလင်ၼၼ်ႉ ပေႉၸိုင် ၶႅၼ်းတေႁဵတ်းႁႂ်ႈသိုၵ်းမၢၼ်ႈ မီးဢႃႇၼႃႇ ပႃႇဝႃႇသုင်မႃးလႄႈ ငဝ်းလၢႆးဝၢၼ်ႈမိူင်း တေႁၢႆႉမိူၼ်ငဝ်ႈၵူၺ်းၼႆ လႅပ်ႈဢမ်ႇၽိတ်း လွမ်ႉမိူင်းတႅမ်ႈတၢင်ႇ။ ဢၼ်ၼႆႉၶႃႈၼႃႇ ပဵၼ်ၶေႃႈၵႂၢမ်းဢၼ်ၶိုၵ်ႉယမ် ၶႅမ်ႉလႅပ်ႈတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈၵႂၢမ်းဢၼ်ၶိုၵ်ႉယမ် ၶႅမ်ႉလႅပ်ႈၼႆႉ ႁဝ်းၶႃႈမႃးတူၺ်း ၸွမ်းငဝ်းလၢႆးပိူင်ပဵၼ်ၼၼ်ႉ ပဵၼ်လွင်ႈဢၼ် ၸႂ်ႉငဝ်းလၢႆးဢၼ်ပိူင်ပဵၼ်ၼၼ်ႉႁေ လႆႈၶတ်းၸႂ် တေႃႉတႅမ်ႈတၢင်ႇပၼ် လွင်ႈပိူင်ပဵၼ်ၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပီႈၼွင်ႉၶဝ်လႆႈလၢတ်ႈဝႃႈ ႁဝ်းၶႃႈသိုဝ်ႉ ဢၼ်ၶဝ်မႃးသိုဝ်ႉသဵင် ငိုၼ်းဢၼ်ၶဝ်မႃးသိုဝ်ႉသဵင်ႁဝ်းၶႃႈ ဢၼ်မႃးသိုဝ်ႉၶႅပ်းၵၢင်ၸႂ်ႁဝ်းၶႃႈၼၼ်ႉ ၵိၼ်ၵႂႃႇဝၼ်းလဵဝ်ၵေႃႈဢမ်ႇပေႃး။ ၵူၺ်းၵႃႈ ပေႃးႁဝ်းလိူၵ်ႈၶဝ်မႃးပဵၼ်ၽူႈၼမ်း ၽူႈၼင်ႈၸိုင်ႈ ၽူႈဢွၼ်ႁူဝ် ပေႃးၼႆၸိုင် ဢၼ်ၼၼ်ႉႁဝ်းၶႃႈတေလႆႈဢဝ်ၼမ်ႉတႃတူၵ်းယမ်း ဢမ်ႇႁႅင်ႈ ထႅင်ႈလၢႆပီမိူင်း ဢၼ်ဝႃႈၼၼ်ႉ ဢမ်ႇမီးၽႂ်တွပ်ႇလႆႈၶႃႈ။ ဢၼ်ၼႆႉ ႁႂ်ႈၶတ်းၸႂ်လိူၵ်ႈဢဝ်ပႃႇတီႇၸၢဝ်းၶိူဝ်း ယႃႇပေလိူၵ်ႈပႃႇတီႇသၢင်ႇသီႈ ၶွင်လူင်ပွင်ၸိုင်ႈမၢၼ်ႈၼၼ်ႉလႃးလႃး ဢၼ်ၼႆႉၶႃႈၼႃႇ။ လွင်ႈဢၼ်ၶၢဝ်ႇ SSPP Info ၶဝ်ပႆႇလႆႈႁၼ်တႅမ်ႈတၢင်ႇပႃးဝႆႉၶႃႈၼေႃႈ၊ ပႆႇလႆႈႁၼ်တႅမ်ႈတၢင်ႇပႃးဝႆႉ ဢၼ်တီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ SSPP ယိုဝ်းၵၼ်တၢႆၼၼ်ႉၶႃႈၼႃႇ။ ယိုဝ်းၵၼ်တၢႆၼၼ်ႉ ဢမ်ႇပႆႇလႆႈႁၼ်ဢွၵ်ႇမႃးတၢင်ႇၶၢဝ်ႇ ၵႄႈၶၢဝ်ႇပၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ SSPP ႁဝ်းၶႃႈ ဢမ်ႇဝႆႉၵႃႈၶၼ်သိုၵ်းႁၢၼ်တႆးႁဝ်းၶႃႈပဵၼ်ယႂ်ႇ လႄႈ ဢမ်ႇဝႆႉၸိူဝ်ႉႁိုဝ်ငိူၼ်ႈၶႆႇတႆးႁဝ်းၶႃႈပဵၼ်ယႂ်ႇၼၼ်ႉ ၵွပ်ႈပိူဝ်ႈဝႃႈ မၢင်ၵေႃႉမၢင်ၵူၼ်း ဢမ်ႇၸႂ်ႈတႆး၊ ၽူႈယိပ်းၵမ်ငဝ်ႈမၼ်း ဢမ်ႇၸႂ်ႈတႆးလႄႈ ၼင်ႇႁိုဝ်ၽၢႆႇတႅမ်ႈတၢင်ႇၶၢဝ်ႇၸိူဝ်းၼႆႉၵေႃႈ တေထုၵ်ႇဝိပ်ႇငႅၼ်းႁိုဝ်ၼႆ ဢမ်ႇႁူႉ။ ဢၼ်ၼႆႉ သင်ဝႃႈ ၽႂ်ပဵၼ်ၸိူဝ်ႉၶိူဝ်း ႁိုဝ် ပေႃႈမႄႈသိုၵ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ ပေႃးၼႆၸိုင် ႁႂ်ႈသူထတ်းသၢင်ဝႃႈ ၵူၼ်းဢွၵ်ႇၶၢဝ်ႇၼၼ်ႉ ဢမ်ႇလႆႈၸင်း၊ ၵူၼ်းဢွၵ်ႇၶၢဝ်ႇၼၼ်ႉ ဢမ်ႇလႆႈဝႃႈႁင်းၶူဝ်းၶဵဝ်ၵူႈၵေႃႉ။ ဢၼ်ၼႆႉၽၢၵ်ႇထိုင်ၸူး ၵူႈၸဝ်ႈၵူႈပႃး ႁႂ်ႈဝူၼ်ႉထိုင်လွင်ႈၼႆႉသေ ႁဵတ်းႁႂ်ႈပၼ်ႇပဵၼ်ထိုင်မႃး ၼႂ်းၶၢဝ်းတၢင်းဢၼ်တီႈ ႁဝ်းၶႃႈတေလႆႈၵႂႃႇတၢင်းၼႃႈၼၼ်ႉလႄႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇၶႂ်ႈသႄႉ ဢမ်ႇၶႂ်ႈၼႄ ၵူၺ်းၵႃႈ မၢင်မဵဝ်းမဵဝ်းၼၼ်ႉၼႆႉ မၼ်းမီးလွင်ႈတုမ်ႉတိူဝ်ႉတႄႉတႄႉလႄႈ ၸင်ႇလၢတ်ႈဝႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇတႄႉတႄႉၶႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 12 လိူၼ် ပီ 2025 ၼၼ်ႉၶႃႈၼေႃႈ။ ၶႃႈႁဝ်းယၢမ်ႈလၢတ်ႈဝႆႉပွၵ်ႈၼိုင်ႈယဝ်ႉၶႃႈ။ မႃးၼႆႉ ပေႃးမၢင်ႇယၢၵ်ႈၶႅင်ႇယဝ်ႉယဝ်ႉၼႆ တေမႃးမၢင်ႇၶိုၼ်းၶၢင်ၼႆ ဢဝ်ၵႂႃႇလွႆးလွႆးဢေႃႈၶႃႈ။ ၼႂ်းၼႆႉၵေႃႈ မၼ်းတေမီးပဵၼ်ၸုမ်းပျီႇသူႉၸိတ်ႉ ၵႂႃႇၸိမ်ၸွမ်း မိူၼ်ၸိူင်ႉၼင်ႇ ၸုမ်းၸၢဝ်းၶိူဝ်းၸိူဝ်းၼႆႉၼႆၵေႃႈ ၶႃႈႁဝ်းပၼ်တၢင်းႁၼ်ထိုင်ဝႃႈ ၸုမ်းပျီႇသူႉၸိတ်ႉၼၼ်ႉ မၼ်းၽွမ်ႉတႃႇတေယူႇ ၽၢႆႇႁဝ်းယူႇတႃႇသေႇ ၵူၺ်းၵႃႈ ဢၼ်တီႈၵႂႃႇယူႇၽၢႆႇမၢၼ်ႈၼၼ်ႉၵေႃႈ တေဢမ်ႇၸႂ်ႈၼႂ်းမိူင်းတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယႃႇႁႂ်ႈမီးလွင်ႈတုမ်ႉတိူဝ်ႉ ၸုမ်းတႆးႁဝ်းၶႃႈၼင်ႇၵၼ် ဢၼ်ၼႆႉၶႃႈၼႃႇ။ ပျီႇသူႉၸိတ်ႉ ဝႃႈယႃႇၸွတ်ႇ လၢတ်ႈဝႃႈ ၶဝ်ႈတိုၵ်းသိမ်း လႆႈတပ်ႉပၢင်သဝ်း သိုၵ်းၶၢင် KIA တီႈဝဵင်းတၼၢႆး လၢႆလၢႆတီႈ။ ဝၼ်းထီႉ 29 12 လိူၼ် ပီ 2025 ၼေႃႇႁၢၼ် ၸုမ်းၵူၼ်းမိူင်း ဝႃႈယႃႇၸွတ်ႇၶဝ် ပိုၼ်ၽၢဝ်ႇဝႃႈ မိူဝ်ႈဝၼ်းထီႉ 28 လိူၼ် 12 လိူၼ် ပီ 2025 ၼၼ်ႉ ဝႃႈၶဝ်ႈတိုၵ်းသိမ်းလႆႈ တပ်ႉပၢင်သဝ်း တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် ဢၼ်ပၵ်းဝႆႉတီႈၼႂ်းဝဵင်း တီႈၼႂ်းၸႄႈဝဵင်းတၼၢႆး လၢႆလၢႆဢွင်ႈတီႈ ဢိၵ်ႇတင်းတူဝ်တၢႆ သိုၵ်းၶၢင် KIA ၵဝ်ႈၵေႃႉလႄႈ ၶိူင်ႈၵွင်ႈၵၢင်ႇ မၢၵ်ႇၵွင်ႈ ၸိူဝ်း ၸိုၼ်းယၢမ်း ၸိူဝ်းၼႆႉ ဝႃႈၼႆ။ ၸွမ်သိုၵ်းလူင် ၸွမ်သိုၵ်းၵူၼ်းမိူင်း ဝႃႈယႃႇၸွတ်ႇ ၶဝ်လၢတ်ႈဝႃႈ မိူဝ်ႈဝၼ်းထီႉ 13 လိူၼ်တီႇသႅမ်ႇပႃႇၼၼ်ႉ သိုၵ်းၶဝ် ၶဝ်ႈလုမ်းတိုၵ်း တပ်ႉ ၸုမ်းသွင် လႄႈ တပ်ႉၵွင် 14 သိုၵ်းၶၢင် KIA ဢၼ်ပၵ်းသဝ်းယူႇဝႆႉ တီႈယေႇၵၼ်ႇတွင်ႇ လႄႈ တီႈပွႆႉ 321 ဝဵင်းတၼၢႆးၼၼ်ႉ ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၸုမ်းၵူၼ်းမိူင်း ဝႃႈယႃႇၸွတ်ႇၶဝ်လၢတ်ႈဝႃႈ လၢတ်ႈပႃးဝႆႉထႅင်ႈဝႃႈ မိူဝ်ႈၼႂ်းဝၼ်းထီႉ 20 12 လိူၼ် ပီ 2025 ၼႆႉ သိုၵ်းၶဝ်ၶဝ်ႈတိုၵ်းသိမ်းလႆႈ တပ်ႉပၢင်သဝ်း ဝေႇလေႃးၵိၵ်ႉ လႄႈ တပ်ႉပၢင်သဝ်းလူင် ပၢင်သဝ်းၵႃႈၵိၼ်း ၼႆယဝ်ႉ။ ၽွင်းပၢင်တိုၵ်းၼၼ်ႉ လုၵ်ႈတပ်ႉသိုၵ်းၶၢင် KIA လႆႈတၢႆၵႂႃႇၵဝ်ႈၵေႃႉ လႄႈ သိမ်းလႆႈတရူၼ်းလူင် လမ်း ၼိုင်ႈလမ်း ဢိၵ်ႇတင်းၶိူင်ႈၵွင်ႈၵၢင်ႇ မၢၵ်ႇၵွင်ႈ ၸိုၼ်းယၢမ်းတင်းၼမ် ဝႃႈၼႆသေတႃႉ ဝႃႈၼႆသေတႃႉ ၵူၺ်းၽၢႆႇၵူၼ်းသိုၵ်းပျီႇသူႉၸိတ်ႉ ဝႃႈယႃႇၸွတ်ႇ လႆႈမီး လွင်ႈမၢတ်ႇၸဵပ်းၵမ်ႈၽွင်ႈသေ ဢမ်ႇမီးလွင်ႈလူႉတၢႆလႄႈ လူႉသုမ်းၶိူင်ႈၵွင်ႈၵၢင်ႇသင် ဝႃႈၼႆ။ မိူဝ်ႈၼႂ်းလိူၼ်ၵျူႇလၢႆႇပူၼ်ႉမႃးၼၼ်ႉၵေႃႈ မီးလွင်ႈဢၼ်ၸုမ်းသိုၵ်းပျီႇသူႉၸိတ်ႉ ဝႃႈယႃႇၸွတ်ႇ လႄႈ သိုၵ်းဢူၺ်းလီ လီႇသေႃးၶဝ် ၶဝ်ႈၶေႃႈတိုၵ်း သိမ်းဢဝ် ၵွင်တပ်ႉပၢင်သဝ်း သိုၵ်းၶၢင် KIA တပ်ႉၼိုင်ႈ ၼႆယူႇယဝ်ႉ။ တီႈသဵၼ်ႈတၢင်းတၼၢႆး လီႇတူဝ်ႇၼၼ်ႉ တပ်ႉသိုၵ်းၶၢင် KIA လႄႈ တပ်ႉသိုၵ်း ဢိၵ်ႇတင်း ၸုမ်းသိုၵ်းပျီႇသူႉၸိတ်ႉ ၼႂ်းပိုၼ်ႉတီႈ ဝႃႈယႃႇၸွတ်ႇ ၵႆႉၵႆႉမီးလွင်ႈပဵၼ်ပၢင်တိုၵ်းၵၼ် ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 29 12 လိူၼ် ပီ 2025 သိုပ်ႇပိုၼ်ၽႄႈ သိုပ်ႇပိုၼ်ၽႄႈ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈဢွၵ်ႇမႃးလၢတ်ႈၶၢဝ်ႇၸိူင်ႉၼႆၼႆ ယႃႇၼႅတ်ႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းမေႃသႄႉမေႃၼႄးလႄႈ ပဵၼ်ၵူၼ်းဢၼ်မေႃယႃႉၸိုဝ်ႈသဵင်တပ်ႉသိုၵ်းၼႆ ယႃႇပေဝႃႈၶႃႈ။ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။